မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွႆလႄႈ ႁဝ်းၶၢဝ်ႇတင်းသဵင်ႈယူႇၶႃႈ။ ပုၼ်ႈတႃႇဝၼ်းပုတ်ႉဝၼ်းမိူဝ်ႈၼႆႉ ႁဝ်းၶႃႈတေမီးတင်းၶၢဝ်ႇ သူၼ်ၶဝ်ႈၵၢပ်ႇတီႈဝဵင်းသီႇသႅင်ႇ ထုၵ်ႇသိုၵ်းမၢၼ်ႈယႃႉၵဝ်းထႅင်ႈ လွင်ႈလူႉသုမ်းထိုင်ၵႂႃႇ 40 ဢေႇၵပၢႆယဝ်ႉ။ သူၼ်ၶဝ်ႈၵၢပ်ႇဢၼ်ၵူၼ်းဝၢၼ်ႈထီႇမၢၼ်ႈလႄႈႁူဝ်ၶၢႆးၶဝ်ၽုၵ်ႇသွမ်ႈဝႆႉ တီႈၼိူဝ်လိၼ်သူၼ်ႁႆႈ ဢၼ်ထုၵ်ႇတပ်ႉသိုၵ်းမၢၼ်ႈႁုပ်ႈသိမ်းဝႆႉၼၼ်ႉ ထုၵ်ႇသိုၵ်းမၢၼ်ႈယႃႉၵဝ်းတႅပ်းပႅတ်ႈ တူၼ်ႈၶဝ်ႈၵၢပ်ႇထႅင်ႈသေ လွင်ႈလူႉသုမ်းမီးၵႂႃႇယဝ်ႉ 40 ဢေႇၵပၢႆ။ မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 7 ၼႂ်းဝၼ်းလိူၼ် 8 မႂ်ႇ 1 ၶမ်ႈ ယၢမ်းၵၢင်ၼႂ်မွၵ်ႈ 6 မူင်းပၢႆ 30 မိၼိတ်ႉၼၼ်ႉ မီးၵူၼ်းဝၢၼ်ႈဢၼ်ၵႂႃႇလဵင်ႉဝူဝ်းလဵင်ႉၵႂၢႆးၵမ်ႈၽွင်ႈ တၼ်းႁၼ်သိုၵ်းမၢၼ်ႈ 12 ၵေႃႉ ၼုင်ႈၶူဝ်းၵူၼ်းမိူင်းသေ တႅပ်းတူၼ်ႈၶဝ်ႈၵၢပ်ႇယူႇၼႂ်းႁႆႈၼႂ်းသူၼ်ၼၼ်ႉ။ ၸဝ်ႈႁႆႈၸဝ်ႈၼႃးၵေႃႉၼိုင်ႈၵေႃႈလၢတ်ႈဝႃႈ သိုၵ်းမၢၼ်ႈၸိူဝ်းၼၼ်ႉပဵၼ်ၽႂ်ၼႆၵေႃႈႁူႉၸၵ်းယူႇ ၸၼ်ႉသိုၵ်းၵေႃႈႁူႉၸၵ်းယူႇ။ မိူဝ်ႈၽွင်းယႃႉသူၼ်ၶဝ်ႈၵၢပ်ႇယဝ်ႉၵႂႃႇယဝ်ႉသူၼ်ၼိုင်ႈသေ ဢၢင်ႈၶိုၼ်းၵႂႃႇတႅပ်းပႅတ်ႈသူၼ်ၶဝ်ႈၵၢပ်ႇထႅင်ႈသူၼ်ၼိုင်ႈၼၼ်ႉ ၵူၼ်းဝၢၼ်ႈၶဝ်သမ်ႉမႃးႁၼ်လႄႈ သိုၵ်းမၢၼ်ႈၸိူဝ်းၼႆႉဢွၼ်ၵၼ်ဢွၵ်ႇၵႂႃႇၼႂ်းသူၼ်။ ၸွမ်းၼင်ႇသိုဝ်ႇၶၢဝ်ႇပိုၼ်ႉတီႈ The People's Voice ဢွၵ်ႇၶၢဝ်ႇဝႆႉၼၼ်ႉ လွင်ႈဢၼ်သူၼ်ၶဝ်ႈၵၢပ်ႇၵူၼ်းမိူင်း ထုၵ်ႇယႃႉၵဝ်းတႅပ်းပႅတ်ႈၼၼ်ႉ ဢမ်ႇပႆႇမီးသၢၵ်ႈသေႇဝႃႈ ပဵၼ်ၽႂ်လႂ်ႁဵတ်းတႄႉတႄႉ။ လွင်ႈတၢင်းဢၼ်ထုၵ်ႇယႃႉၵဝ်းၼႆႉတႄႉ လႆႈတၢင်ႇထိုင်ဝႆႉတီႈလူင်ပွင်ၸိုင်ႈမိူင်းတႆးဝႆႉယူႇဝႃႈၼႆ။ တႄႇဢဝ်ၼႂ်းဝၼ်းထီႉ 3 လိူၼ်ထူၼ်ႈ 7 ၼၼ်ႉမႃး သူၼ်ၶဝ်ႈၵၢပ်ႇဢၼ်မီးၽၢႆႇလင်တပ်ႉ ၶမယ 423 ထုၵ်ႇယႃႉၵဝ်းတႅပ်းပႅတ်ႈ ၼႂ်းၶၢဝ်းတၢင်းၶိုၼ်းလဵဝ်ၵူၺ်း လႆႈလူႉသုမ်းၵႂႃႇ 18 ဢေႇၵပၢႆ။ ၵမ်းၼႆႉသမ်ႉ ၶိုၼ်းထုၵ်ႇယႃႉၵဝ်းထႅင်ႈပွၵ်ႈၵမ်းသွင်ၼႆလႄႈ လွင်ႈလူႉသုမ်းတင်းမူတ်းထိုင်ၵႂႃႇ 40 ဢေႇၵပၢႆယဝ်ႉ။ သူၼ်ၶဝ်ႈၵၢပ်ႇၸိူဝ်းၼႆႉၼႆၵေႃႈ ပဵၼ်သူၼ်ၶဝ်ႈၵၢပ်ႇၶွင်ၵူၼ်းဝၢၼ်ႈထီႇမၢၼ်ႈ ဝၢၼ်ႈႁူဝ်ၶၢႆးလႄႈဝၢၼ်ႈၼွင်လူင်။ ယွၼ်ႉပိူဝ်ႈဝႃႈ ၵူၼ်းဝၢၼ်ႈၶဝ်လႆႈၵူႈငိုၼ်းတိုၼ်းလၢင်းသေ မႃးၽုၵ်ႇသွမ်ႈဝႆႉလႄႈ ဢွၼ်ၵၼ်ပဵၼ်ၸႂ်ဢမ်ႇလီသေယဝ်ႉ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ် ၵမ်ႈၽွင်ႈသမ်ႉ ထိုင်တီႈပေႃးႁွင်ႉႁႆႈၼမ်ႉတႃတူၵ်းဝႃႈၼႆၶႃႈ။ ၸဝ်ႈသူၼ်ၶဝ်ႈၵၢပ်ႇၸိူဝ်းဢၼ်ဢမ်ႇပႆႇထုၵ်ႇယႃႉၵဝ်းၼၼ်ႉၼႆၵေႃႈ ပဵၼ်ဢၼ်မႆႈၸႂ်ၸွမ်းသေယဝ်ႉ ၵၢင်ၶိုၼ်းၼွၼ်းပေႃးဢမ်ႇလပ်းလႆႈယူႇ။ တီႈလိၼ်ၸိူဝ်းၼႆႉ သိုၵ်းမၢၼ်ႈလႄႈၸဝ်ႈႁႆႈၸဝ်ႈၼႃးၶဝ် ယၢမ်ႈမီးပၼ်ႁႃၵၼ်မႃးလၢႆပွၵ်ႈလၢႆၵမ်းယဝ်ႉသေ မိူဝ်ႈၼႂ်းပီ 1992 ၼၼ်ႉ သိုၵ်းမၢၼ်ႈတပ်ႉ ၶမယ 423၊ 424 သိမ်းဢဝ်တီႈလိၼ်ၸိူဝ်းၼႆႉဝႆႉၸူဝ်ႈၶၢဝ်း။ ထိုင်မႃးၼႂ်းပီ 1996 သမ်ႉ သိုၵ်းမၢၼ်ႈတိူင်းသိုၵ်းဝၼ်းဢွၵ်ႇ ယပၶ ဝဵင်းလူင်တူၼ်ႈတီး ၶိုၼ်းသိုပ်ႇဢဝ်တီႈလိၼ်ၸိူဝ်းၼၼ်ႉသေယဝ်ႉ တၢင်းၵႂၢင်ႈတီႈလိၼ်မီး 1900 ဢေႇၵ ဢၼ်ပဵၼ်တီႈလိၼ်ၵူၼ်းဝၢၼ်ႈထီႇမၢၼ်ႈ ဝၢၼ်ႈႁူဝ်ၶၢႆး ဝၢၼ်ႈၼွင်လူင် ႁူမ်ႈတင်းမူတ်းမီးၸဝ်ႈႁႆႈၸဝ်ႈၼႃး 180 ၵေႃႉပၢႆ လႆႈသုမ်းတီႈလိၼ်ပၼ်တပ်ႉသိုၵ်းမၢၼ်ႈၵႂႃႇလုမ်းလုမ်း။ တီႈလိၼ်ၸိူဝ်းၼႆႉၼႆၵေႃႈ ၸွမ်းၼင်ႇၵူၼ်းဝၢၼ်ႈၶဝ်မွၵ်ႇလၢတ်ႈၼႄတီႈၽူႈသိုဝ်ႇၶၢဝ်ႇၼၼ်ႉ တႄႇၸဵမ်မိူဝ်ႈသိုၵ်းမၢၼ်ႈပႆႇမႃးပၵ်းတပ်ႉၼႂ်းပိုၼ်ႉတီႈဝဵင်းသီႇသႅင်ႇၼၼ်ႉ ၵူၼ်းဝၢၼ်ႈၵူၼ်းမိူင်းၶဝ် ႁဵတ်းၵိၼ်ၽုၵ်ႇသွမ်ႈမႃး ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇပူၼ်ႉမႃးပုၼ်ႉယဝ်ႉၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈသေ မႂ်ႇသုင်ၶႃႈ။